မႂ်ႇသုင်ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢၼ်ပီႈၼွင်ႉၶဝ်မႃးတီႈတူၺ်းၼမ်ႉပၢင်ၶႃႈ။ ဢၼ်ၼႆႉဝႃႈတေပဵၼ်ၶူဝ်ၼမ်ႉပၢင် ဝဵင်းမိူင်းၸၢင်ၼႃႇၶႃႈ ၼႃႇၶႃႈၼေႃႈ။ တၢင်းမိူင်းၸၢင်ၼႃႇၶႃႈၼေႃႈ။ ဢၼ်ၼႆႉ တၢင်းပေႃးၶၢမ်ႈမႃးၼႃႇၶႃႈ တေၵႂႃႇတၢင်းမိူင်းၼွင်ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼမ်ႉပၢင်ၶႅၼ်ႈဝႆႉၶႃႈ။ ဢၼ်ၼႆႉၶႃႈၼေႃႈ ပေႃးဝႃႈမႃးၶၢမ်ႈမႃးတၢင်းၼၼ်ႉၵေႃႈ ဝႄႉထၢႆႇၶႅပ်းႁၢင်ႈလႆႈၶႃႈ။ သၽႃႇဝၵတ်းယဵၼ်လီ လူမ်းထွင်ႈၵတ်းယဵၼ်လီၶႃႈ ၼႆႉၶႃႈ။ ၼမ်ႉပၢင်မၼ်းၵေႃႈ ႁၢင်ႈလီၼႃႇၶႃႈၼေႃႈ။ တီႈထၢႆႇၶႅပ်းႁၢင်ႈ လႆႈၶႅမ်ႉၶႃႈၼႃႇ။ ထၢႆႇၵိုၵ်းၼမ်ႉပၢင်ၼႆႉၶႃႈၼေႃႈ။ ၼႆႉ ႁၢင်ႈလီႁၢင်ႈငၢမ်းၶႃႈ ၼမ်ႉပၢင် လႆလူင်းမိူဝ်းတၢင်းပုၼ်ႉၶႃႈၼေႃႈ။ ဢူဝ်ႈ ၼႆႉၶႃႈ ၵမ်းၼႆႉ လုၵ်ႈၵႂႃႇလဵၼ်ႈၼမ်ႉၵၼ်ၶႃႈၼႆႉ။ ၼႆႉ မႃးၶႃႈ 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 ပီႈၼွင်ႉၶဝ် မႃးၵၼ်လဵၼ်ႈၼမ်ႉၸွမ်းႁဝ်း။ တၢၼ်ႇမႆႉဢိင်ဝႆႉၶႃႈၼေႃႈ။ တၢၼ်ႇမႆႉႁဵတ်းၼႆၼႆႉ လဵၼ်ႈၼမ်ႉလႆႈမႅၼ်ႈၶႃႈၼေႃႈ။ မွၵ်ႈၵူၼ်းၼၢဝ် မွၵ်ႈၵူၼ်းၼၢဝ်ငၢႆႈလႆႈဢၢပ်ႇမႅၼ်ႈၶႃႈၼေႃႈ။ ၼႆႉၶႃႈ တၢၼ်ႇမႆႉတႅင်ႈတႅင်ႈၵၼ်ၼႃႇ ၼႃႇၶႃႈ။ သဵၼ်ႈတၢင်းၵႃး ၵႃးၶၢမ်ႈၵေႃႈလႆႈ ၵူၼ်းၶၢမ်ႈၵေႃႈလႆႈၶႃႈ ဢဝ်ယၢင်ႇၶၢမ်ႈၵေႃႈလႆႈၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈလူင်းမႃး မီးလွင်ႈတႂ်ႈၼႆႉၼႃႇၶႃႈၼေႃႈ။ မိူဝ်ႈၵႆႈ ႁဝ်းၶႃႈထၢႆႇတၢင်းၼိူဝ်ပုၼ်ႉၼႃႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈလူင်းမႃးလွင်ႈတႂ်ႈၼႆႉၶႃႈၼေႃႈ။ ႁဝ်းၶႃႈတေၶိုၼ်ႈၵႂႃႇတၢင်းပုၼ်ႉၶႃႈၼေႃႈ။ တေၶိုၼ်ႈၵႂႃႇတူၺ်းတၢင်းၼိူဝ်ပုၼ်ႉၶႃႈၼေႃႈ။ ႁဝ်းၶႃႈၵႂႃႇၸွမ်းၵၼ်ၶႃႈမႃး တူၺ်းတၢင်းၼိူဝ်ပုၼ်ႉၸွမ်းၵၼ်ၶႃႈ။ ၼႆႉၶႃႈ ၶူဝ်ၼမ်ႉပၢင် ႁဝ်းမႃးလႄႇတူၺ်းၼမ်ႉပၢင်ႁဝ်းၼႆႉ ႁဵတ်းမႆႈမိူဝ်ႈၼႆႉတႄႉ လဵၼ်ႈၼမ်ႉတႄႉ တိုၵ်ႉၶႅမ်ႉၶႃႈၼႆႉၼႃႇ ၵၼ်ငႅၼ်းငႅၼ်းၶႃႈၼေႃႈ။ ၼမ်ႉၵေႃႈသႂ်လီၼႃႇၶႃႈ ၼမ်ႉၼႃႇ ၼမ်ႉၵေႃႈသႂ်ၵၼ်ငႅၼ်းလီၼႃႇၶႃႈၼေႃႈ။ တူၺ်းၼမ်ႉၵၼ်ၼႆႉ လႅပ်ႈလီလီၼႃႇၶႃႈ ပီႈၼွင်ႉၶဝ်ဝႃႈ လူမ်းထွင်ႈၵတ်းယဵၼ်လီၼႆၶႃႈၼေႃႈ။ ႁဝ်းၶႃႈၶိုၼ်ႈၵႂႃႇတၢင်းၼိူဝ် ပေႃးၶႃႈၵႂႃႇထိုင်ၵေႃႈ ႁဝ်းၶႃႈတေလဵၼ်ႈၼမ်ႉဢိတ်းၼိုင်ႈၶႃႈၼေႃႈ။ ၼႃႇၶႃႈ ၼႆႉ ႁိမ်းၽင်ႇၼမ်ႉပၢင် မီးယၢမ်းတၼ်းၵေႃႈမႃးဢၢပ်ႇၼမ်ႉ ၵၼ်ယိင်ႈယၢၼ်ၶႃႈၼႃႇ။ ၶူဝ်ၵေႃႈလီၸႂ်ၶႃႈၼႃႇ။ ပေႃးဢမ်ႇၵူဝ်လွင်ႈသုင်တႄႉ ၶိုၼ်ႈလႆႈၶႃႈ ၶူဝ်ၼႆႉၼႃႇ ပႆတႆႇလႆႈယူႇ။ ႁဝ်းၶႃႈ ၸမ်မႃးလွႆးယဝ်ႉၼႃႇၶႃႈၼေႃႈ၊ ၸမ်မႃးလွႆးယဝ်ႉၶႃႈ။ ၼႆႉၶႃႈ သဵၼ်ႈတၢင်းတီႈႁဝ်းပႆမႃးၶႃႈၼေႃႈ၊ သဵၼ်ႈတၢင်းတီႈႁဝ်းပႆမႃး ဢွၵ်ႇၵႂႃႇၼႂ်းႁၢင်ႈၼႂ်းတူဝ်ၶႃႈၼေႃႈ။ ႁဝ်းၶႃႈ ပႆၶိုၼ်ႈၼိူဝ်ပုၼ်ႉၼႃႇ။ ဢၼ်ၼႆႉၶႃႈ ႁဝ်းၶႃႈ တေပႆၵႂႃႇၼိူဝ်ပုၼ်ႉၶႃႈၼေႃႈ၊ တေပႆၶိုၼ်ႈၵႂႃႇတီႈၶႃႈၼႃႇ။ ၼႆႉၶႃႈ တၢင်းပႆ ႁိမ်းၽင်ႇၼမ်ႉပၢင်ၶႃႈၼေႃႈ၊ တၢင်းမိူင်းၸၢင်ၼႃႇၶႃႈၼေႃႈ၊ မိူင်းၸၢင်။ ဢၼ်ၼႆႉ ၽင်ႇၼမ်ႉပၢင်ၼႆႉ တေလုၵ်ႉတၢင်းတၢတ်ႇႁၢႆးပႃပုၼ်ႉ လႆလူင်းမႃးၶႃႈၼႆႉၼႃႇ၊ လုၵ်ႉတၢင်းတၢတ်ႇႁၢႆးပႃပုၼ်ႉ လႆလူင်းမႃးၶႃႈ။ သဵင်ၵေႃႈ မေႃသႃႇသႃႇၼႆႉၶႃႈ၊ တၢတ်ႇၵေႃႈ ႁၢင်ႈလီႁၢင်ႈငၢမ်းမႃးၼႆႉ ၼႆႉၶႃႈ ၼႆႉ ၼမ်ႉတူၵ်းၵေႃႈ ႁၢင်ႈလီႁၢင်ႈငၢမ်းၼႃႇၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၵူၼ်းထႆၵၼ်ၼေႃႈ၊ တူၺ်းၵႂႃႇၸွမ်းၵူၼ်းထႆၶႃႈ။ ၵမ်းၼႆႉ မႃးၵေႃႉလဵဝ် ၼႆႉ ၼႆႉၶႃႈၼႃႇ တူၺ်းၶႃႈၼႃႇ၊ မီးၽႂ်မႃးၸွမ်းၵၼ်ၼႃႇ၊ မီးၵေႃႉလဵဝ်ၵူၺ်းၼႃႇ။ ၵႂႃႇလႆႈၵေႃႉလဵဝ်ၼႆၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉၶႃႈ ၸမ်မႃးလွႆးယဝ်ႉၶႃႈၼေႃႈ။ ၸမ်မႃးလွႆးယဝ်ႉၶႃႈ တေလႆႈလဵၼ်ႈၼမ်ႉယဝ်ႉၶႃႈ ပီႈၼွင်ႉၶဝ်။ ၸမ်ထိုင်ယဝ်ႉၶႃႈၼေႃႈ။ ၸမ်ထိုင်ယဝ်ႉၶႃႈ ပႆၶိုၼ်ႈလွႆထႅင်ႈဢိတ်းၵူၺ်းၶႃႈၼေႃႈ။ လႆႈပႆၶိုၼ်ႈလွႆထႅင်ႈၶႃႈၼႃႇ။ ၸမ်တႄႉၸမ်ယဝ်ႉၵဝ်ႇ ၼမ်ႉတႄႉၼႆႉ ၵူၺ်းတႄႉ တေပႆထိုင်တီႈပုၼ်ႉတႄႉၵေႃႈ တိုၵ်ႉၵႆဢိတ်းဢွတ်းယူႇ ၼႃႇၶႃႈ။ ပႆၶိုၼ်ႈလွႆၼႆႉၶႃႈ ၶဝ်ႈႁူၺ်ႈၶဝ်ႈလွႆ တႃႇတေၵႂႃႇထိုင်တီႈတၢတ်ႇၼၼ်ႉၶႃႈၼႃႇ။ ႁဝ်းၶႃႈၶိုၼ်ႈႁူၺ်ႈၶိုၼ်ႈလွႆလႄႈ ဢႃႇယႃႇ ၼႆႉၶႃႈ ၶဝ်ႈႁူၺ်ႈၶဝ်ႈလွႆၵႂႃႇ ၵႂႃႇတၢင်းၼိူဝ်တၢတ်ႇၼႃႇ။ ၼႆႉ ၵမ်းၼႆႉ မႃးထိုင်ၼႂ်းထိူၼ်ႇယဝ်ႉၶႃႈ ၵမ်းၼႆႉ မႃးထိုင်ၼႂ်းထိူၼ်ႇ ၶဝ်ႈမႃးၶႃႈ တေၵႂႃႇတီႈတၢၼ်ႇၶႃႈၼေႃႈ။ ပေႃးၶႃႈၵႂႃႇထိုင်တီႈတၢၼ်ႇ တေထၢႆႇၼႄထႅင်ႈၵမ်းၶႃႈၼႃႈ။ ဢူဝ်းႁူဝ်း ပႆႇထိုင်ၵေႃႈ တီႈၵႂႃႇတႄႉ တီႈတၢၼ်ႇတႄႉ ပႆႇထိုင် မႃးထိုင်ၼႂ်းထိူၼ်ႇယူႇၼႆႉ ၼႆႉ တၢင်းၵႂႃႇၵေႃႈၶႃႈ။ ဢၼ်ၼႆႉတေပဵၼ်တၢင်းၵႂႃႇ တီႈဢၼ်ႁဝ်းတေၵႂႃႇလဵၼ်ႈၶႃႈၼေႃႈ။ တီႈၵႂႃႇတီႈဢၼ်မီးတၢၼ်ႇၶႃႈၼေႃႈ မီးႁၢင်ႈတၢၼ်ႇၼၼ်ႉ ၶႃႈပႆၵၼ်ၼႆၶႃႈၼေႃႈ။ ၶႂ်ႈႁူႉပႆၵႂႃႇၶႃႈၼႆႉၼႃႇ ပႆၼႃႇၼႆႉ တူၺ်းလႆႈတေပႆငၢႆႈ မၼ်းၵေႃႈဝႃႈ မၼ်းပဵၼ်လွႆ ပဵၼ်ၽုၼ်မုၵ်ႉၼၼ်ႉၶႃႈၼေႃႈ ပႆလွႆးလွႆး ၼႆၶႃႈ။ ၼႆႉ တၢၼ်ႇမၼ်း မႃးတူၺ်းၸွမ်းၶႃႈ။ ၸွင်ႇၽႂ်တေႁၼ်ႁဝ်းလဵၼ်ႈၼမ်ႉ။ ပေႃးႁဝ်းလဵၼ်ႈၼမ်ႉတႄႉ ႁဝ်းတေဢမ်ႇထၢႆႇၼႄၶႃႈၼေႃႈ။ ပေႃးဝႃႈႁဝ်းလဵၼ်ႈၼမ်ႉယဝ်ႉ ႁဝ်းၵေႃႈတေပိၵ်ႉဝႆႉၼႃႇ။ ပႆမႃး ဢူဝ်ႈ ၼႆႉၶႃႈ တၢၼ်ႇၶႅမ်ႉၼႃႇၶႃႈ။ ဢူဝ်ႈ သဵင်တၢၼ်ႇၶွင်ပီႈၼွင်ႉၶဝ် ယိၼ်းၼႃႇၶႃႈၼႆႉ။ သဵင်ၼမ်ႉတူၵ်း သဵင်တၢၼ်ႇၵေႃႈ ၸမ်မႃးလွႆးလွႆးယဝ်ႉၶႃႈ ပီႈၼွင်ႉၶဝ် ၸမ်မႃးလွႆးလွႆးယဝ်ႉ။ ၼႆၶႃႈ ၼႆၶႃႈ ဢၼ်ၼႆႉၵေႃႈ တေပဵၼ်တၢင်းပိူၼ်ႈမႃးႁဵတ်းၵၢၼ်ၼႆၶႃႈၼႆႉ ၸိူင်ႉၼႆၼႆႉ။ မႂ်ႇသုင်ၶႃႈ ၵမ်းၼႆႉ ႁဝ်းၶႃႈမႃးထိုင် ႁွတ်ႈထိုင်တီႈတၢတ်ႇယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉတေပဵၼ်တၢတ်ႇတၢင်းတီႈမၼ်းၵႆႉမႃးလဵၼ်ႈၼႆၶႃႈၼေႃႈ။ တၢင်းၼိူဝ်ပုၼ်ႉၵေႃႈ တေမီးထႅင်ႈၶႃႈၼေႃႈ။ သဵင်တၢတ်ႇၼႆႉ မေႃသႃႇသႃႇၶႃႈၼႆႉၼႃႇ။ ယိူၼ်ႉလႆႈယဝ်ႉၶႃႈ မႃးထိုင်တီႈၼမ်ႉႁႂ်ႈလႆႈ လႆႈလဵၼ်ႈၼမ်ႉလႆႈၶႃႈၼေႃႈ။ ၶႂ်ႈလဵၼ်ႈၼမ်ႉၼၢဝ်ၶႃႈၼႆႉၼႃႇ။ ဢၼ်ၼႆႉ ထူဝ်းထၢႆႇမႃးၼႆႉ ပီႈၼွင်ႉၶဝ်လႆႈႁၼ်ၶႃႈၼေႃႈ။ တေလႆႈႁၼ် ႁၼ်ၸွမ်းၵၼ် တေလႆႈမႃးႁၼ်ၸွမ်းၵၼ်ၼႆၶႃႈၼေႃႈ။ ႁၢင်ႈလီႁၢင်ႈငၢမ်းၶႃႈ တၢတ်ႇႁဝ်းၼႆႉၶႃႈၼႃႇ။ တေလႆမိူဝ်းတၢင်းၵုၼ်ႁဵင် ၵုၼ်ႁဵင်မိူင်းၶႃႈၼႆႉၼႃႇ။ လုၵ်ႉတၢင်းၼမ်ႉတူၵ်းတၢတ်ႇ ႁၢႆးပႃလႆလူင်းမႃး တေၶိုၼ်းမိူဝ်းၸူးၵၼ်တီႈ ၵုၼ်ႁဵင် ၵုၼ်ႁဵင်ပုၼ်ႉၶႃႈၼႃႇၼေႃႈ။ ၼမ်ႉတူၵ်းတၢတ်ႇမိူင်းတႆးႁဝ်းၶႃႈၼေႃႈ ႁၢင်ႈလီႁၢင်ႈငၢမ်းၶႃႈ။ သၽႃႇဝၼႆႉ ႁၢင်ႈလီၼႃႇၶႃႈၼေႃႈ။ ၶႅမ်ႉတႄႉတႄႉၶႃႈ ၼႆႉၶႃႈ။ မႃး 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 ၽႂ်ၶႂ်ႈလဵၼ်ႈၼမ်ႉၸွမ်းႁဝ်းၶႃႈ မႃးၶႃႈ။ ဢူဝ်း လူဝ်ႇလူဝ်ႇ ႁၢင်ႈလီႁၢင်ႈငၢမ်းၶႃႈ ပီႈၼွင်ႉၶဝ်။ ၽႂ်ၶႂ်ႈလဵၼ်ႈၼမ်ႉၸွမ်းႁဝ်းၶႃႈ လဵၼ်ႈတီႈပုၼ်ႉၶႃႈၼေႃႈ။ ၵမ်းၼိုင်ႈၶႃႈ ႁဝ်းလဵၼ်ႈတီႈပုၼ်ႉၶႃႈၼေႃႈ။ ပေႃးလဵၼ်ႈလႆႈ ႁဝ်းဢမ်ႇထၢႆႇမၼ်းၼႆၶႃႈ ၼႆႉတႄႉ ႁဝ်းထၢႆႇမၼ်းၼႆ ၼႆၵူၺ်းၶႃႈၼေႃႈ။ ႁၢင်ႈလီႁၢင်ႈငၢမ်းၶႃႈ ၼမ်ႉတူၵ်းတၢတ်ႇႁဝ်းၶႃႈ ပီႈၼွင်ႉ မိူင်းသၢင် ၼၼ်ႉၼႆႉ မိူင်းသၢင် မိူင်းသူႈၶဝ် ၼႆႉၶႃႈၼေႃႈ ၵေႃႈမႃးၼႆႉ ႁၢင်ႈလီႁၢင်ႈငၢမ်းၼႃႇၶႃႈ သၽႃႇဝမိူင်းတႆးႁဝ်းၶႃႈၼေႃႈ။ ၶႅမ်ႉတႄႉတႄႉ ၵမ်းၺႃးၵၼ်မႃးထႅင်ႈၶႃႈၼေႃႈ။ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ ၶႅမ်ႉ ၶႅမ်ႉ။ မႂ်ႇသုင်ၶႃႈ ၵမ်းၼႆႉၶႃႈ မႃးထိုင်တီႈၼမ်ႉပၢင် ဢၼ်ဝႃႈယဝ်ႉၶႃႈၼေႃႈ။ ၼႆႉၶႃႈ ထိုင်ၶၢဝ်းယၢမ်းလဵၼ်ႈယဝ်ႉၶႃႈ လဵၼ်ႈၶႅမ်ႉၼႃႇၶႃႈ ၼႆႉၶႃႈ လဵၼ်ႈၼႆႉၶႃႈ လူဝ်ႇ ပီႈၼွင်ႉၶဝ် မႃး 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 ပႃးၵႃႈလဵၼ်ႈၸွမ်းမႃး ၼေႃႈ မႃးၶႃႈ မႃးၶႃႈ ပီႈၼွင်ႉၶႃႈ ၼႆႉၶႃႈ ၼမ်ႉၵေႃႈ ၶႅမ်ႉၶႅမ်ႉၶႃႈ ၼမ်ႉတူၵ်းတၢၵ်ႇၶႃႈ ၶႅမ်ႉၼႃႇၶႃႈ ၽတ်းယဵၼ်လီၼႃႇၶႃႈ မႃးၶႃႈ မႃးၶႃႈ ဢူဝ်းႁူဝ်း ၼႃႇၶႃႈ မႃးၶႃႈ ၽတ်းယဵၼ်လီ။ သႂ် ၼမ်ႉၵေႃႈသႂ်လီၼႃႇၶႃႈၼေႃႈ ၼမ်ႉၵေႃႈၼေႃႈ ၼႆႉၶႃႈ ပီႈၼွင်ႉၶဝ်ၶႃႈ ၼႆႉ ၼမ်ႉသႂ်လီၼႃႇၶႃႈ ၼမ်ႉၼႆႉၶႃႈ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ ၼႆႉၶႃႈၼေႃႈ ၼမ်ႉၵေႃႈသႂ်ၶႅမ်ႉၸႃႉၼႃႇ သႂ်ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ လႃႈ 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 ၸဵပ်းပုၼ်ႉတႄႉ ႁဝ်းတေဢမ်ႇလဵၼ်ႈၶႃႈၼေႃႈ ႁဝ်းၶႃႈတေလဵၼ်ႈၸိူင်ႉၼႆၶႃႈ တေလဵၼ်ႈၼမ်ႉၸိူင်ႉၼႆ ဢဝ် ၼမ်ႉၼႆႉ တေလိုၵ်ႉထူၼ်ႈၵႂႃႇၶႃႈၼႆႉၼႃႇ လဵၼ်ႈၸိူင်ႉၼႆၶႃႈ လဵၼ်ႈတီႈဢၼ်ပွတ်းလိုၵ်ႉၼႆႉၶႃႈၼႆႉ ၼႆႉၶႃႈ ပေႃးၵတ်းၵတ်း ပေႃးမႂ်ႇမႂ်ႇ လႅတ်ႇမႂ်ႇမႂ်ႇ မိူၼ်ၸိူင်ႉပီႈၼွင်ႉမိူင်းထႆးၶဝ်လႆႈမႃးလဵၼ်ႈၼႆႉ ၶႅမ်ႉၼႃႇၶႃႈၼႆႉၼေႃႈ ၶႅမ်ႉ ၶိုၵ်ႉ ဢၼ်ၼႆႉၶႃႈ မႃးၶႃႈ မႃးၶႃႈ တေယွၼ်းၵႂႃႇလဵၼ်ႈၼမ်ႉၵၼ်ၶႃႈၼႃႈ ပၢႆႉပၢႆး။ ၶႅမ်ႉလႄႈၶႃႈ လူး ၼေႃႈၶႃႈ မၼ်းၼင်ႈလိၼ်ၼႆႉ ၶႅမ်ႉၶႃႈၼႆႉ ၼႆႉ။ ထႅင်ႈဢႃႈ ထႅင်ႈၼေႃႈ ထႅင်ႈၵၼ်လႄႈ ထႅင်ႈၵၼ်လႄႈ လႄႈ မႃး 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 ၼႆႉ ၼႆႉ ၼႆႉၶႃႈ ႁၼ် ႁၼ်ၼမ်ႉပေႃး ၵၼ်လႄႈ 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 မႃးလႄႈ ၶိုၼ်းၼေႃႈ။ မွၵ်ႇႁၼ်တူဝ် မွၵ်ႇႁၼ်တူဝ်လီ ၶႅမ်ႉၼေႃႈ လႆႈဝႃႈ လႆႈဝႃႈ။